မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝဵင်းၼမ်ႉတူႈၼႆႉ ယွၼ်ႉၾူၼ်တူၵ်းႁႃႇယႂ်ႇထပ်းၵၼ်လၢႆဝၼ်းလႄႈ ၼမ်ႉထူမ်ႈႁိူၼ်းယေးၵူၼ်းမိူင်း ႁဵတ်းႁႂ်ႈၵူၼ်းမိူင်းၶဝ်လႆႈဢွၼ်ၵၼ်ၶၢႆႉၶူဝ်းၶွင်ႁိူၼ်းယေးၵႂႃႇတၢင်ႇတီႈတၢင်ႇတၢင်း။ တေႃႇထိုင်ဝၼ်းမိူဝ်ႈၼႆႉ ၼမ်ႉယင်းတိုၵ်ႉယိင်ႈၶိုၼ်ႈဝႆႉၼႂ်းႁိူၼ်းယေးၵူၼ်းမိူင်းယူႇၼႆၶႃႈ။ ထူမ်ႈတီႈၼႂ်းပွၵ်ႉသီႇ ပွၵ်ႉႁႃႈၶႃႈၵႂႃႇ။ ပွၵ်ႉႁႃႈၼႆႉ လႄႈ ၼမ်ႉတူႈၼႆႉ မၼ်းယိင်ႈၶိုၼ်ႈမႃး ၶဝ်ႈၼႂ်းပွၵ်ႉမႃးၸိူင်ႉၼၼ်ၶႃႈဢေႃႈ။ ၶႃႈလႄႈ မၼ်းဢမ်ႇမီးၵႃႈ မၼ်းဢမ်ႇမီးမွၵ်ႈ 10 ပၢႆႁိူၼ်းၶႃႈၼႆၶႃႈၵႂႃႇ။ ဢေႃႈ ႁႅင်းၶႃႈ မၼ်းဢမ်ႇထူမ်ႈၼႆႉ မီးလၢႆတီႈၶႃႈ။ မၼ်းယိင်ႈၼႆႉ မၼ်းယိင်ႈဝႆႉ 4-5 ဝၼ်းၶႃႈ တီႈၵေႇမၼ်း။ မၼ်းၵေႃႈ လူႉသုမ်းၼႆႉ ၵူၼ်းၶူဝ်းယေးၸိူင်ႉၼၼ် ဢမ်ႇၸၢင်ႈဢဝ်ဢွၵ်ႇၸိူင်ႉၼၼ်ၼႃႇၵႂႃႇ။ ဢေႃႈ ဝၢၼ်ႈၶူဝ်း တီႈသဝ်းၸိူင်ႉၼၼ်လႄႈ ၶဝ်ဢမ်ႇၸၢင်ႈဢဝ်ၶႃႈၵႂႃႇ။ ယွၼ်ႉၾူၼ်တူၵ်းႁႃႇယႂ်ႇႁႅင်းပွၵ်ႈၼႆႉသေ ႁဵတ်းႁႂ်ႈၼမ်ႉထူမ်ႈတူင်ႈၼႃးၵူၼ်းဝၢၼ်ႈမွၵ်ႈၵဝ်ႈဝၢၼ်ႈ မိူၼ်ၼင်ႇ ၼႃးၵူၼ်းဝၢၼ်ႈမိူင်းယဵၼ်၊ ဝၢၼ်ႈၼႃးႁႆး၊ ၶူဝ်မႃႉ၊ ဝၢၼ်ႈပၢင်ႇလႄႈ ဝၢၼ်ႈပၢၼ်ႇတွင်း ၸိူဝ်းၼႆႉ။ တူင်ႈၼႃးဢၼ်ၺႃးၼမ်ႉထူမ်ႈၵႂႃႇၼႆႉ ပိူဝ်ႈမႃးၼပ်ႉတူၺ်း ဢမ်ႇယွမ်း 200 ဢေႇၵႃႉ၊ သူၼ်ၶဝ်ႈၵၢပ်ႇသမ်ႉ ဢမ်ႇယွမ်း 60 ဢေႇၵႃႉၼႆၶႃႈ။ ဢိူင်ႇလဵပ်ႈမၼ်းပဵၼ်ဢိူင်ႇလႄႈ ၼမ်ႉတူႈၶႃႈ မၼ်းပဵၼ်တၢင်း မၢၼ်ႈၼႃးတၢင်းၼၼ်ႉၶႃႈဝႃႈ မၢၼ်ႈၼႃးတၢင်းမိူင်းယဵၼ်ၼၼ်ႉၶႃႈ။ ထူမ်ႈသူၼ်ထူမ်ႈၼႃးၶႃႈ ၶဝ်ႈၼႃးၸိူဝ်းၶႃႈၼႆႉ ပႃးမူတ်းၶႃႈ လွင်ႈဝႃႈတင်းမူတ်း။ ဢေႃႈ ၶဝ်ပၢတ်ႇလႆႈ မၼ်းၵမ်ႈၽွင်ႈဝႃႈ ပုမ်ဝႆႉ ၵမ်ႈၽွင်ႈပႆႇလႆႈပုမ်ၶႃႈၼႃႇ။ လမ်းသမ်ႉလွင်ႈမႃးႁႅင်းၼႆႉၼႆ ၶဝ်ဢမ်ႇၸၢင်ႈဢဝ်မၼ်း ဢဝ်လႆႈၵႂႃႇမူတ်းၶႃႈ။ ပေႃးၼႃးလႆႈမၼ်းၵႂၢင်ႈၶႃႈ ၼႃးလမ်းပႆၼႆႉလႄႈ မၼ်းတေမီးၶႃႈ 100 လႄႈ ဢမ်ႇယွမ်းၶႃႈ။ ပေႃးၼႃးၼႆႉ ပၢတ်ႇပဵင်းဝႆႉၵေႃႈ ၸိုဝ်ႈ ၶိုၼ်းမႅၼ်ႈ မၼ်းပဵၼ်တူင်ႇလူင်ၸိူင်ႉၼႆ တီႈတႅမ်ႇဢိတ်းၶႃႈၵႂႃႇ တီႈတႅမ်ႇၼႆႉ ၽွၼ်းလမ်းၼႆႉ ၽႂ်လႆႈၶိုၼ်ႈမႃးၼႆႉ ဢူဝ်း မၼ်းယိင်ႈၵႂႃႇတင်းမူတ်းၶႃႈ လွင်ႈၼၼ်ႉ။ ၶူဝ်မႃးၵေႃႈ မၼ်းပေႃးပႃးၼႆႉ မၼ်းႁဵတ်းသင်ၼႆ ဝၢၼ်ႈၼႃးၶႃႈ ဝၢၼ်ႈၼႃးမၼ်းပၢတ်ႇပဵင်းၶႃႈၼႃႇ။ တႄႇဢဝ်ႁူဝ်လိူၼ်ၼူဝ်ႇဝႅမ်ႇပႃႇ ပီ 2025 ၼႆႉမႃး ၾူၼ်တူၵ်းထပ်းၵၼ်လၢႆဝၼ်း ၼႂ်းမိူင်းတႆးလၢႆတီႈလၢႆဝဵင်း။ ယွၼ်ႉၾူၼ်တူၵ်းႁႅင်းသေ ႁဵတ်းႁႂ်ႈၼမ်ႉထူမ်ႈတူင်ႈၼႃးၵူၼ်းမိူင်းၼႆႉ ဢမ်ႇၵႃးၼႂ်းၸႄႈဝဵင်းၼမ်ႉတူႈၵူၺ်း မိူၼ်ၼင်ႇ ၼႃးၵူၼ်းဝၢၼ်ႈပၢင်ၶမ်း၊ ၼႃးၵူၼ်းဝၢၼ်ႈၼႂ်းၸႄႈဝဵင်းၵူတ်ႉၶၢႆၵေႃႈ ၺႃးၼမ်ႉၼွင်းထူမ်ႈၵႂႃႇၼႆႉ မီးလွင်ႈလူႉသုမ်းတင်းၼမ်မိူၼ်ၵၼ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၼၢင်းမူဝ်သႂ်ႁိုင်ၶႃႈဢေႃႈ။ မႂ်ႇသုင်ၶႃႈ။